ၶႃႈ။ မႃး မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ တေမႃးဝတ်ႉ တႅမ်ႈသီ တႃးသီ လဵၼ်ႈၼႆႉၼေႃႈ။ ၶိုၼ်ႈမႃးၼင်ႈၼႄႇလုၵ်ႈ ၶိုၼ်ႈမႃးၼင်ႈၼႄႇၼႃႇ။ မႃး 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 ၶိုၼ်ႈမႃး ၼႆႉ မႃး ပေႃႈသွၼ်ၼႃႇ။ ၼႆႉ ႁႃးတႃးသီ ဢၼ်ၼႆႉပဵၼ်ဢီႈသင်ၼႆႉ ပဵၼ်သိုၵ်းႁၢၼ် ၼေႃႈ ၸႂ်ႈ ပဵၼ်သိုၵ်းႁၢၼ် ၵေႃႈလူဝ်ႇလႆႈပဵၼ်သီဢီႈ ႁဵတ်းပဵၼ်သီၶဵဝ်ၼေႃႈ ႁဵတ်းသီၶဵဝ်လၢႆးလမ်ၼေႃႈ။ ၼႆႉ လုၵ်ႈပႂ်ႉတူၺ်းၸွမ်းၼႃႇ။ ႁႂ်ႈႁဵတ်းသီလၢႆးလၢႆးဢဝ်ၵႃႈ သီၶူဝ်းလၢႆး။ လၢႆးလမ် လၢႆးလမ်။ ဢူဝ်ႈ သမ်ႉမႆႈ ၶုၼ်ႁၢၼ်ယူႇၼႆႉ ၵွင်ပဵၼ် သမ်ႉမႆႈၸိူင်ႉၼႆ ပိူၼ်ႈႁွင်ႉၶုၼ်ႁၢၼ်ၼႆႉ။ ၸွင်ႇၸႂ်ႈၼႆလုၵ်ႈ။ ဢၼ်ၼႆႉၵေႃႈ ပဵၼ်ၵူၼ်မၼ်း သွၵ်ႈတိၼ် သွၵ်ႈတိၼ်ၵေႃႈ လူဝ်ႇလႆႈပဵၼ် သီလၢႆးလၢႆးၼေႃႈ လုၵ်ႈၼေႃႈ။ သီလၢႆး လၢႆးလိူင်ဢိတ်း။ လၢႆးလိူင်ၶဵဝ် လိူင်ၶဵဝ်။ ၼႆႉ ၵမ်းၼႆႉ မၢၵ်ႇႁူဝ်ၵေႃႈ ပဵၼ်မၢၵ်ႇႁူဝ်လၢႆးၼေႃႈ လုၵ်ႈၼေႃႈ။ ၶႃႈ။ မၢၵ်ႇႁူဝ်လၢႆး။ လၢႆးလမ်ဢႃႈ လၢႆးသင်လုၵ်ႈ။ လၢႆးလမ်ၶႃႈ။ ဢဝ်လၢႆးလမ်ၼႆႉၼေႃႈ။ ၶႃႈ။ ၼႆႉ မၢၵ်ႇႁူဝ်လၢႆး။ မၢၵ်ႇႁူဝ်လၢႆးၶႃႈ။ လၢႆးလမ် လၢႆးလမ် လၢႆးလမ်ၶဵဝ် လၢႆးလမ်ၶဵဝ်ၼႆႉၼေႃႈ။ ဢသင်။ ဢေႃႈ ၶွင်ၽီႈဢိူၺ်း။ ၼႆႉလုၵ်ႈ ဝၢဝ်း သူၺ်ၸၢင်ႈ ၼႆႉ သူၺ်ၸၢင်ႈ။ ဢၼ်ၼၼ်ႉၵေႃႈ တွင်ႈပဵၼ်သီလမ် ယူႇတၢင်းၼႂ်း ပဵၼ်ႁူမ်ႈ။ ၼႆႉ ၼႆႉ သၢႆၼႆႉ လဵဝ် သၢႆယင်ဢႃႈလုၵ်ႈ သၢႆယင်ဢေႈ သၢႆသီသွမ်ႇၼေႃႈလုၵ်ႈၼေႃႈ။ ၼႆႉ ဝၢဝ်း။ ၼႆႉ ဝၢဝ်း သူၺ် သူၺ် သူၺ်။ ဢူဝ်ႈ သီၶဵဝ်ၵၼ်။ ဝၢဝ်း သိုၵ်းၶူဝ်းလၢႆး ဝၢဝ်း။ ၼႆႉ ၼႆႉ ယဝ်ႉၼႃႇ ၵမ်းၼႆႉ သိုၵ်းၶူဝ်းလၢႆးႁဝ်း ၵမ်းၼႆႉ ဢမ်ႇႁဵတ်း ဢၼ်ၼႆႉၼေႃႈ ႁဵတ်းသင်ၵေႃႈလုၵ်ႈ ထုင်းၶျၢတ်ႈ ဢၼ်ၼႆႉ သီၾႃႉ သီၼမ်ႉငိုၼ်း။ ၶဝ်မႃးႁႃ ၸႅတ်ႉမိၼ်း ၸႅတ်ႉမိၼ်း ဢူဝ်ႇၶေႇ ဢၼ်ၼၼ်ႉၼႃႇ ဢႃႇသၢမ်ဢႃႇ ၼႆႉ သႂ်ႇသီသွမ်ႇ ပေႃးပဵၼ်လၢမ်းထႆး ဢၼ်ၼႆႉပဵၼ်ႁွင်ႉလၢမ်းထႆး။ ဢၼ်ၼႆႉပဵၼ်ႁွင်ႉလၢမ်းထႆးၶႃႈ။ ၸမ်ႁူႉဝႃႈ လၢမ်းႁဵတ်းဢဝ်ဝႆႉၼႆႉ ၼႆႉ သီ ထုင်းၶျၢတ်ႈထႆး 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 ၸႂ်ႈႁိုဝ်ပဝ်ႇဝႃႈ။ ႁႄႇလူဝ်ႇ။ ၸႂ်ႈၶႃႈ။ ဢမ်ႇၸႂ်ႈဢေႃႈ။ ၸႂ်ႈၶႃႈ။ ဢမ်ႇၸႂ်ႈဢေႃႈ။ ဢၼ်သွမ်ႇယူႇတၢင်းၼွၵ်ႈၼၼ်ႉလူၺ်ႈလႄႈ။ ၶႃႈ ဢၼ်သွမ်ႇယူႇတၢင်းၼွၵ်ႈဢဝ်။ ၵေႃႈဝႃႈ ၼႆႉ ထုင်းၶျၢတ်ႈထႆး မီးၼႆႁႃႉ ႁႃထုင်းၶျၢတ်ႈထႆးဢေႃႈ။ ဢူဝ်ႇၶေႇ။ ထၢင်ႇလႆႈၽိတ်းဝႃႈၼႆ လုၵ်ႈဢိူၺ်း ထုင်းၶျၢတ်ႈထႆးၼႆႉ။